ဢၼ်ၼႆႉၵိၼ်မူတ်းဢႃႈ။ ၵိၼ်မူတ်းဢႃႈ။ ပေႃးၶဝ်ၼႆႉၵိၼ်မူတ်းၵေႃႈယဝ်ႉ မူတ်းယဝ်ႉ။ မီးၽႂ်ထႅင်ႈဝႃႈ။ ၵိၼ်ၶဝ်ႈ ၶဝ်ႈၵိၼ်မူတ်းယဝ်ႉ။ ၼႆႉ မၼ်းပဵၼ်ၵဵဝ်ႇမၢၵ်ႇၵႅင်ႈၼၼ်ႉၼႃႇ။ ၸႂ်ႈ ပဵၼ်မၢၵ်ႇၶၢမ်မႃးၼၼ်ႉ။ ၸႂ်ႈ။ မၼ်းပဵၼ်တူၼ်ႈ ၼူၺ်ႇမၢၵ်ႇၶၢမ်ၼၼ်ႉလႄႈ။ မၼ်းပဵၼ်ၼူၺ်ႇမၢၵ်ႇၶၢမ်ၼၼ်ႉလႄႈ ၼွင်ႉၵဝ်ႈ။ ႁႃႉ။ လုၵ်ႈ ပၢၼ်ႇလုၵ်ႈၼႆႉ မီးတူၼ်ႈမၢၵ်ႇၶၢမ်သၵ်းတူၼ်ႈလႄႈ။ မၼ်းမီး ၼႆႉလူး တူၼ်ႈမၢၵ်ႇၶၢမ်ႁဝ်း သွင်တူၼ်ႈယႂ်ႇယႂ်ႇ သၢမ်တူၼ်ႈယႂ်ႇယႂ်ႇ ႁၼ်ၵေႃႈ။ ၼႆႉ တူၼ်ႈမၢၵ်ႇၶၢမ်တင်းၼၼ်ႉၼႃႇ။ တီႈၼွင်ႉၵဝ်ႈၵဵပ်းၵိၼ် တင်းဝၼ်းတင်းဝၼ်းၵေႃႈ မၢၵ်ႇၶၢမ်တင်းၼၼ်ႉၼႃႇ။ ၼၼ်ႉ ယႂ်ႇၶမ်း ယႃႈယိင်ႇ ၼၼ်ႉ မႃးထႅင်ႈၵေႃႉၼႃႇ ၸမ် ဢွင်ႈၵိၼ်ၼႆႉ မႃးၵႆႉဝႃႈ။ ၼၼ်ႉ ၼၼ်ႉ ႁႂ်ႈႁိဝ်ၼႆႉၼႃႇ တွၼ်ႈဢၼ်တူမ်ႈ တီႈၶႃႈတူမ်ႈ ယၢမ်းပဵၼ်ယၢမ်းၵေႃႈလႆႈဢႃႈ။ လႅတ်ႈၵိၼ်လူၺ်ႈ။ လႅတ်ႈၵိၼ်ဢီႈသင်။ ဝႂ်ဢၼ်ၼၼ်ႉၼႃႇ။ ဝႂ်ဢီႈသင်ဢႃႈ။ ဝႂ်တီႈတူမ်ႈမၢၵ်ႇၶၢမ်ၼႃႇ။ ပႆ ဢၼ်ၼႆႉ မႄႈၶွင်ၽူၺ်းလၢဝ်ဢႃႈၼႃႇ ပိူၼ်ႈၵူၼ်းလွႆပႃႇယၢင်းဢႃႈၼႃႇ။ ယူႇတီႈလႂ် မိူင်းၼွၵ်ႈ။ ယူႇလွႆပႃႇယၢင်း။ ယူႇလွႆလွႆ။ မႃးမႄႈၵွႆႈ ၵွႆႈပႃႇယၢင်း။ ယူႇလွႆလွႆၼႆႉၵေႃႈ ယူႇလွႆလွႆ တၢင်းလူင်းဝဵင်းမူၺ်ၼႆႉၼႃႇ။